မႂ်ႇသုင်ၶႃႈ။ ဝၼ်းမိူဝ်ႈၼႆႉ ၶႃႈၼၢင်းသႅင်ၵေႃႈ တေဢဝ်လိၵ်ႈဢၼ် မီးႁူဝ်ၶေႃႈၸိုဝ်ႈဝႃႈ ၸၢႆးၸဵတ်းမဵဝ်းၼႆသေ မႃးလူဢၢၼ်ႇ တေႃႇတႆႇၶႆႈၼႄပၼ်ၶႃႈဢေႃႈ။ ၸၢႆးၸဵတ်းမဵဝ်း။ မၢႆၼိုင်ႈ၊ ၵူၼ်းၸၢႆးၵေႃႉဢၼ် မီးတၢင်းႁူႉတၢင်းႁၼ် ၺၢၼ်ႇပိင်ႇၺႃႇ ပႁုသုတ်ႉတႃႉ တဵမ်ထူၼ်ႈ ၼၼ်ႉၵေႃႉၼိုင်ႈ။ သွင်၊ ၵူၼ်းၸၢႆးၵေႃႉဢၼ် ႁူႉလွင်ႈလီ ပိူင်ၸႃႉတင်းလၢႆ ပေႃႇပဵၼ်မႃး ၸိူင်ႉႁိုဝ်သေဢမ်ႇဝႃႈ မေႃၸၢင်ႈယဵၼ်ႉၵၼ်ႈဢူတ်းၸႂ် မေႃဝူၼ်ႉႁႃၽၢႆႇမၼ်းသေ ၸင်ႇႁဵတ်းၸင်ႇပွင်လႄႈ ႁူႉပွင်ႇၸႂ် ၵူၼ်းၸၢႆးၵေႃႉၼၼ်ႉၵေႃႉၼိုင်ႈ။ သၢမ်၊ ၵူၼ်းၸၢႆးၵေႃႉဢၼ် မီးတၢင်းၶတ်းၸႂ် ဝီႇရိယႃႉ တဵမ်ထူၼ်ႈၼၼ်ႉၵေႃႉၼိုင်ႈ။ သီႇ၊ ၵူၼ်းၸၢႆးၵေႃႉဢၼ် မီးဢဵၼ်ႁႅင်း တဵမ်ထူၼ်ႈသေ မေႃႁဵတ်းမေႃႁႃၵိၼ်ၼၼ်ႉၵေႃႉၼိုင်ႈ။ ႁႃႈ၊ ၵူၼ်းၸၢႆးၵေႃႉဢၼ် မေႃႁႃ ၽၢႆႇပၢႆးမၢၵ်ႈမီး ၶူဝ်းၶွင်ငိုၼ်းၶမ်း တဵမ်ထူၼ်ႈသေ မေႃႁဵတ်းလဵင်ႉလူလုမ်းလႃး ၼႃႈႁိူၼ်းတႃယေး မေႃႁဵတ်းၵၢၼ် လဵင်ႉလုၵ်ႈလဵင်ႉမေး လဵင်ႉပေႃႈလဵင်ႉမႄႈ ပီႈၼွင်ႉၸိူဝ်ႉၶိူဝ်းၼၼ်ႉၵေႃႉၼိုင်ႈ။ ႁူၵ်း၊ ၵူၼ်းၸၢႆးၵေႃႉဢၼ် ဢမ်ႇမီးၸႂ်ထီႇၼဵဝ်သေ မေႃၵႆႉလူႇတၢၼ်း တႃႇၼ ၸႃႇၵ ၸွႆႈထႅမ် ၽၢႆႇၼႃႈၵၢၼ် ၽႃႇသႃႇ သႃႇသၼႃႇၸိူဝ်ႉၶိူဝ်း ႁႂ်ႈတွၼ်းတိူဝ်းၶိုၼ်ႈယႂ်ႇမႂ်ႇသုင် ၼၼ်ႉၵေႃႉၼိုင်ႈ။ ၸဵတ်း၊ ၵူၼ်းၸၢႆးၵေႃႉဢၼ် မီးၸႂ်မေႃႁၵ်ႉပႅင်းၼႃႈႁိူၼ်းၸဝ်ႈၵဝ်ႇ လူလွမ်လုမ်းလႃး ႁႂ်ႈပဵၼ်ၼႃႈႁိူၼ်းမူၼ်း ၽူဝ်ႁၵ်ႉမေးပႅင်း ၶိုၼ်ႈသၢင်ႈၶိုၼ်ႈၸွမ် ၼၼ်ႉၵေႃႉၼိုင်ႈ။ ၽူႈၸၢႆးတွၼ်ႈမၢႆသွင်။ ၼိုင်ႈ၊ ၽူႈၸၢႆးၵေႃႉဢၼ် မေႃၵဝ်းလၢၼ်ႇလိူၵ်ႈ လၢတ်ႈမိူၵ်ႈပႅတ်ႉလႅၼ် ၵႆႉလၢတ်ႈၵႂၢမ်းပူၺ်ႇၵႂၢမ်းၽၢင်း မေႃသေႃႇယူင်းပူင်းၸႃႉ ၶႃႉၶၢႆၽူႈလဵၵ်ႉၽူႈယႂ်ႇ ယိင်းၸၢႆး ထႃႉၶုၼ်မုၼ်ၸဝ်ႈ ဢမ်ႇမေႃထွမ်ႇတြႃး ယႂ်ႇမႃးပဵၼ်ၵူၼ်းပႅတ်ႉလၢႆၼၼ်ႉၵေႃႉၼိုင်ႈ။ သွင်၊ ၵူၼ်းၸၢႆးၵေႃႉဢၼ် တႃလပ်းတႃၼွၼ်းယႂ်ႇ ဢမ်ႇမႂ်ႇဢမ်ႇသႂ် ၵၢင်ၼႂ်လုၵ်ႉလႃႈ ၵၢင်ၶမ်ႈၼွၼ်းလိုၵ်ႉ ၼူၵ်ႉၼိုၵ်း ၶီႈထိုင်ႉ မိူင်းလူၺ်ႈတႃလပ်းတႃၼွၼ်း ယွၼ်းႁတ်းၵူႈၵျၢင်ႉ ၼၼ်ႉၵေႃႉၼိုင်ႈ။ သၢမ်၊ ၵူၼ်းၸၢႆးၵေႃႉဢၼ် မၵ်ႉလူၺ်ႈၼမ်ႉလဝ်ႈၶဝ်ႈပႅင်ႈၵမ်ႉၸေႃႇ လေႃႇၸႃႇၶွင်မဝ်း ၵဝ်းလူၺ်ႈယႃႈၽိၼ်ႇယႃႈပင်း ဢမ်ႇပႅတ်ႈဝၢင်းသေပွၵ်ႈ သွၵ်ႈတဝ်ႁႃၵိၼ် သိၼ်ထမ်းဢမ်ႇမီး ၽူႈလႂ်ႁၢမ်ႈသီးၽိတ်းမၼ်း သဵင်ပၼ်းၸွတ်ႇဝၢၼ်ႈ တႅၵ်ႇသၢၼ်ႈဢူၼ်ၵဝ်း မဝ်းလဝ်ႈတႃႇသေႇ လႄႇႁႃၽိတ်းပိူၼ်ႈ ၵူၼ်းငိူဝ်ႈသိူၼ်လူင်ၼၼ်ႉၵေႃႉၼိုင်ႈ။ သီႇ၊ ၵူၼ်းၸၢႆးၵေႃႉဢၼ် မီးလွင်ႈတေႃးသႃႉၸႃႉၼမ် ၸႂ်လမ်တႃႇသေႇ တေၼိုင်ႈဢိတ်း ၽိတ်းထူၼ်ႈဝၼ်း ထၢမ်ၽၼ်းထၢမ်ၶႃႈ ယေးဝႃးယေးၼႃႈ ဢႃႇၵႃႇထူမ်ႈတူဝ် ၵွၵ်းႁူဝ်ပေႃးသၼ်ႇ လၢတ်ႈၵႂၢမ်းပၼ်ႇၵႂႃႇပၼ်ႇမႃး ၺႃးသင်မၢင်ၼၼ်ႉ ၽၵ်းၽၼ်းၶူဝ်းလဵင်း ပေႃႉၵဵင်းႁႅမ်မေႃႈ ဢမ်ႇၵူဝ်ၵိၼ်ပေႃႈမႄႈသေဢိတ်း ၼၼ်ႉၵေႃႉၼိုင်ႈ။ ႁႃႈ၊ ၵူၼ်းၸၢႆးၵေႃႉဢၼ် ဢမ်ႇႁတ်းဢမ်ႇႁၢၼ် ဢမ်ႇငၢၼ်သေပွၵ်ႈ မုင်ႈႁၼ်ၵေႃႉငဝ်းၵူၺ်းၵေႃႈတူၵ်းၸႂ် ဢမ်ႇဝႃႈၵၢင်ၼႂ်ၵၢင်ၶိုၼ်း တိုၼ်းပဵၼ်ၸိူင်ႉၼၼ်တႃႇသေႇ ၼၼ်ႉၵေႃႉၼိုင်ႈ။ ႁူၵ်း၊ ၵူၼ်းၸၢႆးၵေႃႉဢၼ် ၶီႈၶၢၼ်ႉမိတ်ႈမိူၼ်ႇဢိူၼ်လိူဝ်ႈ ငိူဝ်ႈတႄႉၼႆၵေႃႈ သမ်ႉႁၢင်ႈလႅတ်း ၸႂ်ႉၵဵပ်းၽၵ်းဢမ်ႇၵႂႃႇ ၸႂ်ႉမႃႇၶဝ်ႈဢမ်ႇပဵၼ် တူဝ်မဵၼ်ဢဵၼ်ယိုတ်ႈ ဢၼ်မိုတ်ႈၼႃႇ ပၢင်ၽၢႆႉပၢင်ထႅၼ်ႈ ပၢႆထႅင်ႈ ယႃႈလႄႈလဝ်ႈ ၶဝ်ႈၸူးတႃႇသေႇ ပေႃးလႆႈလႄႇတႄႉသုတ်းဝၼ်း ၵၢၼ်ၸဝ်ႈၵဝ်ႇတႄႉ ဢမ်ႇတၼ်းႁဵတ်း 7 ဝၼ်း ၸင်ႇဢၢပ်ႇၼမ်ႉၼိုင်ႈပွၵ်ႈ ၼၼ်ႉၵေႃႉၼိုင်ႈ။ ၸဵတ်း၊ ၵူၼ်းၸၢႆးၵေႃႉဢၼ် ယူႇလၢႆငိူဝ်ႈငဝ် ၼင်ႈဢိင်သဝ်ၵေႃႈယင်းလူမ်ႉ ပေႃးထၢၼ်ႇပဵၼ်ၵူၼ်းတူင်း လုၵ်ႉယဝ်ႉၶိုၼ်းၼင်ႈလူင်းတိၼ်ၽႃႈ။ ၼႃႈဢမ်ႇသုၵ်ႈ ၵိၼ်ၶဝ်ႈလူၺ်ႈပေႃႈမႄႈလုၵ်ႈမေး ၼၼ်ႉၵေႃႉၼိုင်ႈ။ ၵူၼ်းၸၢႆးၸိူဝ်းၼႆႉ လၵ်ႉၶၼႃႇတဵမ်ထူၼ်ႈၵေႃႈယႃႇ ဢမ်ႇတဵမ်ထူၼ်ႈၵေႃႈယႃႇ လႆႈဝႃႈပဵၼ်ၵူၼ်းၵိူတ်ႇသုမ်းၸၢတ်ႈသုမ်းပၢၼ် ၽီၽၢၼ်ၶီႇၶေႃးဝႆႉတႃႇသေႇ ဢမ်ႇမီးဢူမုၼ်ငဝ်းသရေႇသင် ပဵၼ်ၸၢႆးဢမ်ႇလီ ၵႆႉလႆႈထူပ်းတၢင်းၶီ ၸၢတ်ႈၼႆႉၸၢတ်ႈၼႃႈ ၼၼ်ႉၶႃႈယဝ်ႉ။ မႂ်ႇသုင်ၶႃႈ။